မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ သဵင်မၼ်းလင် မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ၶႃႈတေၶိုၼ်းမႃးလၢတ်ႈၵႃႇထႃႇ ဢၼ်ၶႃႈ မိူဝ်ႈပူၼ်ႉမႃး 3 ပီၼႆႉ ၶႃႈလႆႈလၢတ်ႈၵႂႃႇ 3 ပီ 4 ပီ တီႈပူၼ်ႉမႃးၼႃႇ ၶႃႈယၢမ်ႈလၢတ်ႈၼႂ်းၾဵတ်ႉပုၵ်ႉ ႁဵတ်းႁႂ်ႈမီးၵူၼ်းတိတ်းတၢမ်းမၼ်း ဢၢၼ်ႇသႅၼ်ၶႃႈ။ မီးၵူၼ်းတိတ်းတၢမ်း ဢၢၼ်ႇသႅၼ်ၶႃႈၼႃႇ။ ႁဵတ်းၵေႃႈ လႆႈဝႃႈ တီႈဢၼ်ၶႃႈလၢတ်ႈမႃးၼႆႉ ၵူၼ်းတူၺ်းဢၼ်ၵႃႇထႃႇၼႆႉ ၼမ်လိူဝ်ပိူၼ်ႈၶႃႈ ဢၢၼ်ႇသႅၼ်ၼႆႉၼႃႇ။ ၵမ်းၼႆႉသမ်ႉ ပီႈၼွင်ႉတႆး ဢၼ်ယူႇတီႈၼႂ်းမိူင်းတႆး ၶဝ်ၶိုၼ်းၶႂ်ႈလႆႈၶႃႈဝႃႈ။ ဢၼ်တေႃႇၶႃႈ ပီႈၼွင်ႉတႆးႁဝ်း ၸိူဝ်းယူႇၼႂ်းမိူင်းတႆး ၶဝ်ၶႂ်ႈလႆႈ။ မိူဝ်ႈပီပူၼ်ႉမႃးၼႆႉ ၶဝ်မီးဝႆႉၼႂ်းၾူၼ်းၶဝ် ၵမ်းၼႆႉ ၾူၼ်းၶဝ်သမ်ႉၵွႆ ႁဵတ်းႁႂ်ႈၵႃႇထႃႇၼႆႉႁၢႆၵႂႃႇ။ ၵႂႃႇႁႃၶိုၼ်းၵေႃႈဢမ်ႇလႆႈၼႆဝႃႇ၊ ၵႂႃႇထၢမ်ၽႂ်ၵေႃႈဢမ်ႇလႆႈ။ ယွၼ်ႉမႃးတီႈလုင်းသြႃႇ မိူဝ်ႈလဵဝ်ၼႆႉ လုင်းသြႃႇတေဢၢၼ်ႇ ၵႃႇထႃႇႁူၸၢင်ႉၼႃႇၶႃႈ။ ၵႃႇထႃႇႁူၸၢင်ႉ ၵႃႇထႃႇၼႆႉ ႁဵတ်းသင်လႄႈ ႁွင်ႉၵႃႇထႃႇႁူၸၢင်ႉၼႆဝႃႇ။ ၵႃႇထႃႇၼႆႉ မီးတီႈႁူၸၢင်ႉၶႃႈ။ ၸၢင်ႉဢၼ်ပိူၼ်ႈလဵင်ႉဝႆႉတီႈမိူင်းထႆးၼႆႉ မၼ်းထဝ်ႈႁေၵေႃႈ ၵမ်းၼႆႉ ၵႃႈတီႈဝၢၼ်ႇႁူၼႆႉ မီးတူဝ်လိၵ်ႈ ဢွၵ်ႇမႃးပဵၼ်လိၵ်ႈ ပဵၼ်ၵႃႇထႃႇၼႆၶႃႈ။ ၵႃႇထႃႇႁူၸၢင်ႉၼႆၶႃႈ။ ၵူၼ်းႁဝ်းၼႆႉၵေႃႈ တႅမ်ႈဢဝ်တီႈႁူၸၢင်ႉၼႆၶႃႈ။ ၵႂႃႇႁၼ်တီႈႁူၸၢင်ႉႁေၵေႃႈ ၵႂႃႇတႅမ်ႈဢဝ်။ ပေႃးတႅမ်ႈႁေၵေႃႈ မႃးပၼ်ၵၼ်ၼၼ်ႉၶႃႈ။ ၼႆႉ ၵႃႇထႃႇၼႆႉ လႆႈမႃးတီႈႁူၸၢင်ႉ ၼႆဝႃႇ။ ၵႃႇထႃႇႁူၸၢင်ႉ ၵမ်းၼႆႉ ၵူၼ်းမိူင်းထႆးၼႆႉသမ်ႉ ၵျိူၵ်ႈထူဝ်းထီႇၼႃႇၼေႃႈ။ ၶဝ်ၵျိူၵ်ႈထူဝ်းထီႇ ပေႃးၶဝ်ႁၼ်ဢၼ်လၢၵ်ႇလၢၵ်ႇလၢႆးလၢႆးၼႆ ၶဝ်ၵေႃႈယွၼ်းႁႂ်ႈပွၵ်ႈထီႇၼႆတိၵ်းတိၵ်း။ ဢီႈသင်လၢၵ်ႇလၢႆးၵေႃႈယဝ်ႉ ၶဝ်တိုၼ်းၵႂႃႇယွၼ်းဝႃႈ ပၼ်ၸူၵ်ႈပၼ်လၢပ်ႈ ႁႂ်ႈလႆႈပွၵ်ႈထီႇၼႆတိၵ်းတိၵ်းဢႃႉ ၼႃႇ။ ၶဝ်ၵေႃႈယွၼ်းၸိူင်ႉၼၼ်ၼႃႇ။ ၵမ်းၼႆႉ ၵႃႇထႃႇၼႆႉၵေႃႈ ၵွပ်ႈပိူဝ်ႈမီးတီႈႁူၸၢင်ႉ ၼႃႇ ၵွပ်ႈပိူဝ်ႈမီးတီႈႁူၸၢင်ႉလႄႈ ၵူၼ်းၼႆႉၵေႃႈ ၽွမ်ႉၵၼ်လၢတ်ႈဝႃႈ ပေႃးၶႃႈလွတ်ႈၵႃႇထႃႇႁူၸၢင်ႉၼႆႉ ႁႂ်ႈၶႃႈပွၵ်ႈထီႇ ဝႃႈၼႆဝႃႇ။ ၽႂ်ၵေႃႈဝႃႈၼၼ်ၼႃႇ။ ပေႃးၽႂ်မႃးလႆႈၵႂႃႇၵေႃႈဝႃႈ ပေႃးၶႃႈလႆႈၵႃႇထႃႇၼႆႉ ၶႃႈတေလွတ်ႈ၊ ၵူၺ်းၵႃႈ ၶႃႈယွၼ်းႁႂ်ႈၶႃႈပွၵ်ႈထီႇ ၼႆဝႃႇ။ ႁဵတ်းၼႆႁဵတ်းလႄႈ ၽႄၵၼ်မႃး ၼႂ်းၵူၼ်းထူဝ်းထီႇၼႆႉၵႃႈ၊ ၼႂ်းၵူၼ်းထူဝ်းထီႇ ၵဝ်သိုပ်ႇပၼ်မႂ်း မႂ်းသိုပ်ႇပၼ်ၵဝ် ႁဵတ်းၼႆ သိုပ်ႇတၢမ်းလမ်းမႃး မႃး ၵူၼ်းဢၼ်ၵေႃႉငၢႆႈၵေႃႉသိုပ်ႇပၼ်ၵၼ် ၽႄဢွၵ်ႇမႃးၼႆႉ ၵႃႇထႃႇၼႆႉ ပိူၼ်ႈဝႃႈ ၵႃႇထႃႇႁူၸၢင်ႉၼႆၶႃႈ။ ၵွပ်ႈပိူဝ်ႈမီးတီႈဝၢၼ်ႇႁူၸၢင်ႉၼၼ်ႉၼႃႇၼေႃႈ၊ မီးတီႈဝၢၼ်ႇႁူၸၢင်ႉ ႁဵတ်းႁႂ်ႈၵူၼ်းႁဝ်းၼႆႉ ၵႂႃႇတႅမ်ႈမႃးဢေႃႈ၊ ၵႂႃႇတႅမ်ႈမႃး ၵႂႃႇၵူးမႃး ႁဵတ်းၵႂႃႇမႃးႁေႃး။ ၸိုဝ်ႈၵႃႇထႃႇၼႆႉၵေႃႈဝႃႈ ၵႃႇထႃႇႁူၸၢင်ႉၼၼ်ႉၶႃႈၼႃႇ။ ၵူၺ်းၵႃႈ ၽွၼ်းလီၼႆႉ ပေႃးၽႂ်လွတ်ႈၵေႃႈ သိုဝ်ႉလႆႈၶၢႆမျၢတ်ႈ ၵႃႉဢွင်ႇၶၢႆမၢၼ် မဵတ်ႉတႃႇလီ ၵႆႉၵႆႉတိူဝ်ႉထီႇ ၵႆႉၵႆႉပွၵ်ႈထီႇ ၵမ်းၵမ်းတိူဝ်ႉထီႇ ၵမ်းၵမ်းပွၵ်ႈထီႇ ဢၵျူဝ်းၵႂႃႇၸိူင်ႉၼႆ။ မိူဝ်ႈၼႆႉ ၶႃႈတေၶိုၼ်းမႃးပၼ်ၵႃႇထႃႇၼႆႉ ၶႃႈၵေႃႈလွတ်ႈၵႃႇထႃႇၼႆႉ မိူဝ်ႈပူၼ်ႉမႃးလၢႆပီယဝ်ႉၶႃႈ။ ၶႃႈလွတ်ႈသႂ်ႇၼႂ်းၾဵတ်ႉပုၵ်ႉႁေလႄႈ မီးပီႈၼွင်ႉတိတ်းတၢမ်းမၼ်း ဢၢၼ်ႇသႅၼ်ၶႃႈၼႆႉၼႃႇ။ တီႈဝီႇတီႇဢူဝ်ႇ ဢၼ်ၶႃႈထၢႆႇမႃး ပဵၼ်ပွတ်းပဵၼ်ပွတ်းၼႆႉ ဢၼ်ၼႆႉၼႆႉ ၵူၼ်းတူၺ်းၼမ်လိူဝ်ပိူၼ်ႈဢႃႈ၊ ၵူၼ်းတူၺ်းၼမ်လိူဝ်ပိူၼ်ႈ ဢၢၼ်ႇသႅၼ်ၶႃႈၼႆႉ။ ပေႃးၽႂ်ၶႂ်ႈလႆႈၵေႃႈ ဢဝ်ၶႃႈၼႃႇ။ မိူဝ်ႈၼႆႉ ၶႃႈတေမႃးၶိုၼ်းႁေႃးၶိုၼ်း။ ပေႃးၽႂ်ၶႂ်ႈလႆႈၵေႃႈ မီးၶႅတ်းတၢၼ်ႇႁေ မီးၸေႈႁေ ႁၢင်ႈႁႅၼ်းဝႆႉၶႃႈ၊ ႁၢင်ႈႁႅၼ်းဝႆႉ ၵမ်တႅမ်ႈၼႃႇ၊ ႁၢင်ႈႁႅၼ်းဝႆႉ ၵမ်တႅမ်ႈႁေ ၸေႈႁေ ႁဝ်းလူဝ်ႇတႅမ်ႈဝႆႉၼႂ်းၸေႈ။ ပေႃးႁဝ်းတႅမ်ႈဝႆႉယဝ်ႉၼႆ ႁဝ်းတေႁေႃးၵူႈဝၼ်းၵူႈဝၼ်းၼႃႇ။ ၼိုင်ႈဝၼ်းၼႆႉ ႁေႃးၸဵတ်းပႅၼ်ႇ ၸဵတ်းပႅၼ်ႇၼႃႇ။ ႁေႃးၵူႈဝၼ်းၼေႃႈ၊ ၵၢင်ၼႂ်ၵေႃႈႁေႃး ၵၢင်ၶမ်ႈၵေႃႈႁေႃး၊ မၼ်းတေႁၼ်ဢၵျူဝ်းၼႃႇ။ ဢဝ်ၼပ်ႉမၢၵ်ႇၵေႃႈလႆႈယူႇၶႃႈ၊ ဢဝ်ဝႆႈၽြႃးၵေႃႈလႆႈ။ ဢၼ်ၵႃႇထႃႇၼႆႉ ပဵၼ်ၵႃႇထႃႇ လႆႈမႃးတီႈၸၢင်ႉၶႃႈ၊ ၵႃႇထႃႇႁူၸၢင်ႉၼႆၶႃႈၼေႃႈ။ ၼႆဝႃႈၸိူင်ႉၼႆၶႃႈ ၵႃႇထႃႇၶႃႈ တႅမ်ႈဝႆႉၶႃႈၼႃႇ။ ပေႃးၵေႃႉလႂ်ၶႂ်ႈလႆႈၵေႃႈ တႅမ်ႈဝႆႉၼႃႇ၊ ၵေႃႉလႂ်ၸဝ်ႈလႂ်လႄႈ ဝႃႇသၼႃႇ ၵျိူၵ်ႈလွတ်ႈၵႃႇထႃႇ၊ ပေႃးၽႂ်ၵျိူၵ်ႈလွတ်ႈၵႃႇထႃႇၵေႃႈ ၵေႃႉဢၼ်တီႈဝႃႇသၼႃႇမိူၼ်ၵၼ်တင်းၶႃႈၼႆႉၵေႃႈ တႅမ်ႈဝႆႉၼႃႇ။ ၶႃႈလႆႈပဵၼ်သြႃႇ လႆႈၵိၼ်လႆႈလူႇၸွမ်း ၼႃႈၵၢၼ်သြႃႇလႄႈ ၶႃႈၵေႃႈယုမ်ႇၵႃႇထႃႇတႄႉတႄႉဝႃႈဝႃႈ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈဝႃႈ ၵူၼ်းပီႈၼွင်ႉထႆးၶဝ်လၢတ်ႈဝႃႈ ပေႃးလွတ်ႈၼႆ ၵႆႉၵႆႉတိူဝ်ႉထီႇၼႃႇ ၵႆႉၵႆႉပွၵ်ႈထီႇၼႃႇၼႆ ၶႃႈၵေႃႈဢဝ်မႃးပၼ်ပီႈၼွင်ႉတႆးႁဝ်း ယုင်ႈၸၢင်ႈၸွႆႈထႅမ်ပၼ်သူၸဝ်ႈ မီးဝုၼ်းမီးပႃႇရမီႇ မီးၵုသူဝ်ႇပႃႇရမီႇ တႃႇၼပႃႇရမီႇ ဢၼ်ယုင်ႈၸၢင်ႈၸွႆႈသူၸဝ်ႈလႆႈ။ ၽႂ်လႂ်လႆႈၵေႃႈ ၸွၼ်ၸူမ်းၸွမ်းဢဝ်ၼႃႇ၊ ၽႂ်လႂ်မီးၵေႃႈ ၸွၼ်ၸူမ်းၸွမ်း ယိၼ်းၸူမ်းၸွမ်းၶႃႈ။ ႁႂ်ႈလွတ်ႈၵၼ်ၼမ်ၼမ် ႁႂ်ႈလႆႈ ႁႂ်ႈပွၵ်ႈထီႇၵၼ်ၼမ်ၼမ်။ ဝၼ်းထီႉ 1 ဝၼ်းထီႉ 16 ႁႂ်ႈလႆႈပွၵ်ႈထီႇၵၼ်ၼမ်ၼမ် မၼ်းတေလႆႈငိုၼ်းၼမ်ၼႃႇ။ တႅမ်ႈၵႃႇထႃႇၶႃႈၼေႃႈ၊ တႅမ်ႈဝႆႉၶႃႈ။ ဝႃႈၸိူင်ႉၼႆၶႃႈ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃး တသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ဝႃႈၼမေႃးတသ်သ သၢမ်ၵမ်းၼႃႇ၊ ဝႃႈၼမေႃးတသ်သ သၢမ်ၵမ်း ယဝ်ႉၵေႃႈ ဝႃႈၵႃႇထႃႇၼႆႉ၊ ၵႃႇထႃႇၼႆႉ ၵႃႇထႃႇႁူၸၢင်ႉၼႃႇၶႃႈၼေႃႈ။ ဝႃႈႁႃတႅမ်ႈၶႃႈၼႃႇ။ ပုတ်ႉထေႃး ဢိတိပိသေႃး ၽၵဝႃႇ။ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ ဢရႁံ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈ ငိုၼ်း ၶမ်း လႆၶဝ်ႈမႃးၸူးၶႃႈ မိူၼ်ၼင်ႇ သၢႆၼမ်ႉၶူင်း သေၵမ်းၶႃႈ။ ဢေႇတေၼ သဵတ်ႉၸဝၸေၼ ဢထိထႃမိ ဢထိထၢၼ်ၼၼ်ႉၶႃႈၼႃႇ။ ဢေႇတေၼ သဵတ်ႉၸဝၸေၼ ဢေႇတေၼ သဵတ်ႉၸဝၸေၼ ဢထိထၢၼ်မိ ဢထိထၢၼ် ဢထိထၢၼ်မိ ဢေႇတေၼ သဵတ်ႉၸဝၸေၼ ဢထိထၢၼ်မိ ဢထိထၢၼ်မိ ဢထိထၢၼ် ဢထိထၢၼ်ၼၼ်ႉၼႃႇၼေႃႈ။ ဢၼ်ၼႆႉ ၶႃႈတေလွတ်ႈပၼ်ၸဵတ်းပႅၼ်ႇၼႃႇ။ ယဝ်ႉၵေႃႈ ပႅၼ်ႇ ထွမ်ႇထႅင်ႈ ပႅၼ်ႇထီႉသွင်ၶႃႈ ၵမ်းၼႆႉ။ ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ ဢရႁံ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ မိူၼ်သၢႆၼမ်ႉၶူင်းသေၵမ်း။ ဢေတေၼ သၸ်ႉၸဝၸ်ႉၸေၼ ဢထိထႃႇမိ ၼႃႇ ဢထိထၢၼ်ႇမိ ၼႆႉ သွင် ၼႃႇ သွင်ၵမ်းယဝ်ႉၼႃႇ။ ၵမ်းၼႆႉ ၵမ်းထီႉသၢမ် ၵမ်းထီႉသၢမ် ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ ဢရႁံ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ မိူၼ်ၼင်ႇသၢႆၼမ်ႉၶူင်းသေၵမ်း။ ဢေတေၼ သၸ်ႉၸဝၸ်ႉၸေၼ ဢထိထၢၼ်ႇမိ သၢမ်ပႅၼ်ႇယဝ်ႉၶႃႈၼႃႇ သၢမ်ပႅၼ်ႇၼႃႇ။ ၵမ်းၼႆႉ ပႅၼ်ႇထီႉသီႇၶႃႈ ပႅၼ်ႇထီႉသီႇ ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ ဢရႁံ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ မိူၼ်ၼင်ႇသၢႆၼမ်ႉၶူင်းသေၵမ်းၶႃႈ။ ဢေတေၼ သၸ်ႉၸဝၸ်ႉၸေၼ ဢထိထႃႇမိ ဢထိထၢၼ်ႇမိ ၼႆႉ ဢထိထၢၼ်ႇမိ ဢထိထၢၼ်ႇၼၼ်ႉၼႃႇ ဢထိထၢၼ်ႇမိ ၼႆႉၼႃႇ သီႇပႅၼ်ႇယဝ်ႉၼႃႇ။ ၵမ်းၼႆႉ ပႅၼ်ႇထီႉႁႃႈၶႃႈ ၵမ်းထီႉႁႃႈဝႃႈ သီႇၵမ်းၼႆႉယဝ်ႉၵႂႃႇ ၵမ်းၼႆႉ ၵမ်းထီႉႁႃႈၼႃႇ ၵမ်းထီႉႁႃႈ ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ ဢရႁံ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ မိူၼ်ၼင်ႇသၢႆၼမ်ႉၶူင်းသေၵမ်းၶႃႈ။ ဢေတေၼ သၸ်ႉၸဝၸ်ႉၸေၼ ဢထိထႃႇမိ ႁႃႈၵမ်းယဝ်ႉၼႃႇ ႁႃႈၵမ်းယဝ်ႉ။ ၵမ်းၼႆႉ ၵမ်းထီႉႁူၵ်းၼႃႇ ၵမ်းထီႉႁူၵ်း ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ ဢရႁံ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ မိူၼ်ၼင်ႇသၢႆၼမ်ႉၶူင်းသေၵမ်း။ ဢေတေၼ သၸ်ႉၸဝၸ်ႉၸေၼ ဢထိထၢၼ်ႇမိ ႁူၵ်းၵမ်းၼႃႇ ႁူၵ်းၵမ်း။ ၵမ်းၼႆႉ ၸဵတ်း ၵမ်းထီႉၸဵတ်းၼႃႇ။ ပိူၼ်ႈၵႃႇထႃႇၼႆႉ ပိူၼ်ႈလွတ်ႈၸဵတ်းၵမ်း ၸဵတ်းၵမ်းၼႃႇ။ ၵၢင်ၼႂ်ၸဵတ်းၵမ်း ၵၢင်ၶမ်ႈၸဵတ်းၵမ်းၼႃႇ လွတ်ႈၸဵတ်းၵမ်း။ ပုတ်ႉထေႃး ဢိတိပိသေႃး ၽၵဝႃႇ ပုတ်ႉထေႃး ၽၵဝႃႇတိ ဢိတိပိသေႃး ၽၵဝႃႇ ဢရႁံ ဢိတိပိသေႃး ၽၵဝႃႇ သမ်ႇမႃႇသမ်ႇပုတ်ႉထေႃး။ ယွၼ်းႁႂ်ႈငိုၼ်းၶမ်း လႆၶဝ်ႈမႃးၸူးၶႃႈ မိူၼ်ၼင်ႇသၢႆၼမ်ႉၶူင်းသေၵမ်း။ ဢေတေၼ သၸ်ႉၸဝၸ်ႉၸေၼ ဢထိထၢၼ်ႇမိ ၸဵတ်းၵမ်းဢေႃႈၶႃႈ။ သႃႇထု သႃႇထု သႃႇထုၼႃႇ။ ၶႃႈႁဝ်းဢဝ်ၵႃႇထႃႇမႃးလူႇသူၸဝ်ႈၼႆႉ ၵႃႇထႃႇလီ ၵႃႇထႃႇႁူၸၢင်ႉၼႃႇၶႃႈ။ ၸိုဝ်ႈၼႃႇ ၵႃႇထႃႇႁူၸၢင်ႉ မၼ်းမီးတီႈႁူၸၢင်ႉ မီးတီႈဝၢၼ်ႈႁူၸၢင်ႉၼႆႉ မၼ်း တီႈဝၢၼ်ႈႁူၸၢင်ႉၼႆႉ ပေႃႇမႃးတူဝ်လိၵ်ႈၸိူင်ႉၼႆ ၵေႃႈၵူၼ်းႁဝ်းၵေႃႈ ၵႂႃႇတႅမ်ႈမႃးႁေ ၵေႃႈမႃးပၼ်ၵၼ်ႁေႃး ပၼ်ၵၼ်ဢၢၼ်ႇ။ ၵေႃႈဝႃႈ ဢမ်ႇဝႃႈပီႈၼွင်ႉတႆး ဢမ်ႇဝႃႈပီႈၼွင်ႉထႆးၼေႃႈ ပေႃးမႃးယူႇမိူင်းထႆးၼႆႉ ယွၼ်းသူး ပေႃးပိူၼ်ႈၵႂႃႇလူႇၵႂႃႇတၢၼ်း ပေႃးပိူၼ်ႈ ႁဵတ်းတၢင်းလီ ပေႃးပိူၼ်ႈႁၼ်ဢၼ်လၢၵ်ႇလၢၵ်ႇလၢႆးလၢႆးၼႆႉ ၵူၼ်းမိူင်းထႆးၼႆႉ ပိူၼ်ႈယွၼ်းႁႂ်ႈလႆႈပွၵ်ႈထီႇၼႃႇ ယွၼ်းႁႂ်ႈပွၵ်ႈထီႇ ယွၼ်းၸိူင်ႉၼႆတီႈၼႃႇ ပိူၼ်ႈယွၼ်းၼႆၵူၺ်း။ ထႅင်ႈၶေႃႈၵေႃႈ ပိူၼ်ႈယွၼ်း ႁႂ်ႈလႆႈပဵၼ်သထေး ႁႂ်ႈလႆႈပဵၼ်သထေးလူင် ဝႃႈၼႆၵူၺ်း။ ဢၼ်ၼႆႉ ပိူၼ်ႈယွၼ်းၵူႈတီႈဢႃႈ ၵႂႃႇဝႆႈၵႃႈလႂ်ၵေႃႈၼႃႇ ပေႃးၵႂႃႇယွၼ်းၵႃႈလႂ်ၵေႃႈ ၶႃႈယွၼ်းပဵၼ်သထေး ယွၼ်းႁႂ်ႈလႆႈပဵၼ်သထေးလူင်ၼႃႇ။ ပေႃးၵႂၢမ်းတႆးၵေႃႈဝႃႈ ၶႃႈလႆႈမႃးဝႆႈ ၶႃႈယွၼ်းႁႂ်ႈပဵၼ်ၵူၼ်းမီး ယွၼ်းႁႂ်ႈပဵၼ်ၵူၼ်းမီးလူင်ၼႃႇ ယွၼ်းႁႂ်ႈပဵၼ်ၵူၼ်းမီးလူင် ဝႃႈၼႆၼၼ်ႉၼႃႇ။ ၵူၺ်းၵႂၢမ်းထႆးၼႆႉ ၶဝ်ဝႃႈ သထေးၼႃႇ မၢၼ်ႈၵေႃႈဝႃႈ သထေးၼေႃႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ เศรษฐี ၼႃႇ ขอให้เป็นเศรษฐี ขอให้เป็นมหาเศรษฐี ၶဝ်ဝႃႈသွင်ၵမ်း သွင်ၵမ်း။ ၵႂၢမ်းတႆးႁဝ်းဝႃႈႁိုဝ်ၼႃႇ ၵႂၢမ်းတႆးႁဝ်းၵေႃႈဝႃႈ ၶႃႈယွၼ်းႁႂ်ႈၶႃႈပဵၼ်သထေး ၶႃႈယွၼ်းႁႂ်ႈၶႃႈပဵၼ်သထေးလူင် ဝႃႈၼႆၵူၺ်း။ ပိူၼ်ႈယွၼ်းၸိူင်ႉၼႆၵူၺ်း တၢင်ႇမဵဝ်းလႆႈ ပိူၼ်ႈယွၼ်းၼႃႇ ပိူၼ်ႈယွၼ်း ၵမ်ႈၽွင်ႈၵေႃႈ ယွၼ်းႁႂ်ႈပွၵ်ႈထီႇ ၵမ်ႈၽွင်ႈၵေႃႈ ယွၼ်းႁႂ်ႈပဵၼ်သထေး ယွၼ်းႁႂ်ႈပဵၼ်သထေးလူင်ၼႆႉ တၢင်ႇပိူၼ်ႈယွၼ်းၵၼ်ၼႆၵူၺ်း။ ပေႃးႁဝ်းၵႂႃႇလူႇၵႂႃႇတၢၼ်း ႁဝ်းၵေႃႈလူဝ်ႇယွၼ်းၼႆၵူၺ်း တၢင်ႇမဵဝ်းဢမ်ႇလူဝ်ႇယွၼ်း။ ပေႃးဝႃႈယွၼ်းၵေႃႈ ဢမ်ႇလႆႈလႃႈ ပေႃးယွၼ်းၼမ်ၼႆ ဢမ်ႇလႆႈ။ ႁဝ်းၵႂႃႇလူႇ 20 ဝၢတ်ႇ ႁဝ်းယွၼ်းႁေ 10 မဵဝ်းၼႆ ၽီၶဝ်ၵေႃႈ ဢမ်ႇပၼ်ႁဝ်း ဢမ်ႇပၼ်ႁေမဵဝ်းလႃႈ ယွၼ်းၼမ်ၼႃႇလူး။ ၵူၼ်းဢၼ်ၵႂႃႇယွၼ်းသူးႁႂ်ႈလႆႈလႆႈၼႆႉ ပိူၼ်ႈယွၼ်းၼိုင်ႈမဵဝ်းၼႃႇ ယွၼ်းၼိုင်ႈမဵဝ်းၵူၺ်း။ ပေႃးယွၼ်းၼိုင်ႈမဵဝ်းၼႆလႆႈ ပေႃးယွၼ်းၼမ်ၼႆ မၼ်းဢမ်ႇလႆႈ ၽီဢမ်ႇပၼ် ၽီဢမ်ႇပၼ် ၽီၼႃႈမူၼ်း ၸွမ်းၸႂ်ၵူၼ်းဢမ်ႇလႆႈ ပိူၼ်ႈဝႃႈၼၼ်။ ၽီၼႃႈမူၼ်း ၸွမ်းၸႂ်ၵူၼ်းဢမ်ႇလႆႈၼႆႉ ၵူၼ်းၼႆႉ လေႃးၽယႂ်ႇၼေႃႈ။ ယွၼ်းၵႂႃႇၵူႈမဵဝ်း ယွၼ်းၼၼ်ႉ ယွၼ်းၼႆႉ ယွၼ်းၼႆႉ ယွၼ်းၼၼ်ႉ ယွၼ်းလၢႆမဵဝ်း။ ပေႃးယွၼ်းမဵဝ်းလဵဝ်လႆႈ လႆႈတိၵ်းတိၵ်းဢႃႈ။ ၶႂ်ႈယွၼ်းသင်ၵေႃႈယွၼ်းဢႃႈ ယွၼ်းမဵဝ်းလဵဝ်ၼၼ်ႉၼႃႇၼေႃႈ။ ပေႃးၵႂႃႇလူႇၵႂႃႇတၢၼ်း ႁဝ်းၶႂ်ႈလႆႈသင်ၵေႃႈယွၼ်းၼၼ်ႉၼႃႇ ယွၼ်းမဵဝ်းလဵဝ်ၼၼ်ႉၵႂႃႇ။ ပေႃးယွၼ်းမဵဝ်းလဵဝ်လႆႈလႆႈၼႃႇ တွင်းဝႆႉၼႃႇ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ပေႃးႁဝ်းၵႂႃႇလူႇၵႂႃႇတၢၼ်းၼႆ ႁဝ်းၵေႃႈယွၼ်းမဵဝ်းၼၼ်ႉၼႃႇ။ ႁဝ်းၶႂ်ႈယွၼ်းသင်ၵေႃႈယွၼ်းဢႃႈ ယွၼ်းလႆႈမဵဝ်းလဵဝ်ၼၼ်ႉၼႃႇ ၼၼ်ႉလႆႈ။ ပေႃးႁဝ်းၵႂႃႇလူႇ ႁဝ်းယွၼ်းၼမ်ၼႃႇၼႆ ဢမ်ႇလႆႈႁေမဵဝ်းၶႃႈ ၽီဢမ်ႇပၼ်။ လေႃးၽယႂ်ႇတႄႉ ယွၼ်းလၢႆလၢႆမဵဝ်းတႄႉ ဢမ်ႇလႆႈ။ ပေႃးႁဝ်းၵႂႃႇလူႇၵႂႃႇတၢၼ်း လူႇတီႈလႂ်ၵေႃႈယဝ်ႉ ၵႂႃႇဝႆႈၽြႃးတီႈလႂ်ၵေႃႈယဝ်ႉ ၵႂႃႇဝႆႈတီႈထွတ်ႈတီႈမျၢတ်ႈၵႃႈလႂ်ၵေႃႈယဝ်ႉ ယွၼ်းမဵဝ်းလဵဝ် ၸိူင်ႉၼၼ်တႄႉ လႆႈဢႃႈ။ ဢၼ်ၼႆႉ ပိူၼ်ႈၵူၼ်းမိူင်းထႆးၼႆႉ ပိူၼ်ႈမီးပဵၼ် 70 လၢၼ်ႉၼႃႇ၊ လၢၼ်ႉမီး 70 ပၢႆ ၵူၼ်းမိူင်းထႆးၼႆႉ။ ပိူၼ်ႈၵေႃႈဝႃႈၼႆလႄႈ ပေႃးၵႂႃႇလူႇၵႂႃႇတၢၼ်းၵႃႈလႂ်ၵေႃႈ ပိူၼ်ႈယွၼ်းသူးမဵဝ်းလဵဝ်ၵူၺ်း။ ၵႂႃႇဝႆႈၵႂႃႇသႃ ၵႂႃႇလူႇၵႂႃႇတၢၼ်းၵေႃႈ ယွၼ်းမဵဝ်းလဵဝ်ဢႃႈ။ ႁဝ်းၶႂ်ႈလႆႈၵေႃႈ ယွၼ်းၼၼ်ႉၼႃႇ ယွၼ်းမဵဝ်းလဵဝ်။ ပေႃးႁဝ်းလွတ်ႈၵႃႇထႃႇ ပေႃးႁဝ်းလွတ်ႈၸဵတ်းၵမ်း ႁဝ်းၵေႃႈယွၼ်းမဵဝ်းလဵဝ်ၼၼ်ႉၼႃႇ ယွၼ်းမဵဝ်းလဵဝ်ၼၼ်ႉၼႃႇ။ ပေႃးၶႂ်ႈလႆႈလၢႆမဵဝ်း ပေႃးလူဝ်ႇလၢႆမဵဝ်းၵေႃႈ လူဝ်ႇၵႂႃႇလူႇလၢႆလၢႆတီႈ ၵႂႃႇလူႇလၢႆလၢႆၵျွင်း ႁဵတ်းၼႆၵေႃႈလႆႈ။ ပေႃးဢမ်ႇၼၼ်ၵေႃႈ ၵႃႇထႃႇၼႆႉ လွတ်ႈ 108 ၼႃႇ၊ ၵႃႇထႃႇၼႆႉ လွတ်ႈ 108၊ 108 ၵမ်း။ ပေႃးလွတ်ႈ 108 ၵမ်း မၼ်းၵေႃႈယွၼ်းမဵဝ်းၼႃႇ။ ၵမ်းၼႆႉသမ်ႉ လွတ်ႈထႅင်ႈ 108 ၵမ်း သမ်ႉယွၼ်းထႅင်ႈမဵဝ်း၊ သမ်ႉလွတ်ႈထႅင်ႈ 108 ၵမ်း သမ်ႉယွၼ်းထႅင်ႈမဵဝ်း ႁႂ်ႈၼႆ။ ပေႃးၸိူင်ႉၼႆတႄႉ လႆႈယွၼ်းသူးလႆႈမိူၼ်ၵၼ်ၶႃႈ။ ပေႃးဝႃႈႁဝ်းလွတ်ႈၵႃႇထႃႇၼႆႉ 108 ၵမ်း ယွၼ်းမဵဝ်းၼိုင်ႈ ယဝ်ႉ သုတ်းတွင်းဢႃႈ။ သမ်ႉၶိုၼ်းလွတ်ႈထႅင်ႈ 108 ၵမ်း ယဝ်ႉ ၸင်ႇၵွႆႈယွၼ်းထႅင်ႈမဵဝ်း၊ သမ်ႉလိုဝ်ႈယဝ်ႉ သမ်ႉၶိုၼ်းလွတ်ႈၵႃႇထႃႇထႅင်ႈ လွတ်ႈထႅင်ႈ 108 ၵမ်း သမ်ႉယွၼ်းထႅင်ႈမဵဝ်း ႁႂ်ႈၼႆ။ ပေႃးလူဝ်ႇလၢႆမဵဝ်းၵေႃႈ ပေႃးလူဝ်ႇလၢႆမဵဝ်းၵေႃႈ လူဝ်ႇလွတ်ႈ ၵႃႇထႃႇၵေႃႈ လူဝ်ႇလွတ်ႈလၢႆပွၵ်ႈဢႃႈ ၼႃႇ။ ၵႃႇထႃႇၵေႃႈ လူဝ်ႇလွတ်ႈလၢႆပွၵ်ႈ။ ၼိုင်ႈပွၵ်ႈၼႆႉ လွတ်ႈ 108၊ 108 ၼႃႇ၊ 108 ၵမ်းၼႃႇ။ ၵႃႇထႃႇၼႆႉ ၸဝ်ႈသြႃႇထဝ်ႈၶဝ် ၶဝ်ၸဝ်ႈၵေႃႈဝႃႈၼၼ်ၼႃႇ။ ၵႂၢမ်းထႆးၼႆႉ ပိူၼ်ႈဝႃႈ ၽႃႇဝၼႃႇပဵၼ်ပရၸမ် တေႁၼ်ၽွၼ်းလီၼႆ။ ပေႃးၵႂၢမ်းတႆးၼႆႉ ပေႃးၵႂၢမ်းတႆးႁဝ်းၵေႃႈ တေလႆႈဝႃႈ ၵေႃႉလႂ်လွတ်ႈၵႃႇထႃႇၵူႈဝၼ်း ၵၢင်ၶမ်ႈၵေႃႈလွတ်ႈ ၵၢင်ၼႂ်ၵေႃႈလွတ်ႈ လွတ်ႈတိၵ်းတိၵ်း လွတ်ႈတႃႇသေႇ။ ပေႃးၽႂ်လွတ်ႈတႃႇသေႇၼႆ တေႁၼ်ဢၵျူဝ်းၼႆ ပေႃးၵႂၢမ်းတႆးပိူၼ်ႈဝႃႈၼႆၼႃႇ ၵႂၢမ်းတႆးလႆႈဝႃႈၼၼ်ၼႃႇ။ ပေႃးၵႂၢမ်းထႆးလႆႈ ပိူၼ်ႈလၢတ်ႈၶေႃႈလဵဝ်ၵူၺ်း။ ထႆးၼႆႉ ၶဝ်ၽတ်ႉထၼႃႇယဝ်ႉ ၶဝ်ၶိုၼ်ႈယႂ်ႇမႂ်ႇသုင်ၼႃႇ။ ပိူၼ်ႈဝႃႈ ၶႃႇထႃႇပူတ်ႇလႂ်ၵေႃႈလီ ၽႃႇဝၼႃႇပဵၼ်ပရၸမ် ၸႃႇႁဵၼ်ၽူၼ်။ ၵႂၢမ်းထႆးၼႃႇ ၵႃႇထႃႇဢၼ်လႂ်ၵေႃႈယဝ်ႉ ၵႃႇထႃႇမဵဝ်းလႂ်ၵေႃႈယဝ်ႉ ပေႃးႁဝ်းဢဝ်မႃးၽႃႇဝၼႃႇ လွတ်ႈတႃႇသေႇ လွတ်ႈၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ် ႁဝ်းလွတ်ႈယူႇတႃႇသေႇၼႆႉ ဢမ်ႇၵိုတ်းဢမ်ႇလိုဝ်ႈ ဢမ်ႇပေႃး ဢမ်ႇၵိုတ်းဢမ်ႇလိုဝ်ႈ လွတ်ႈမၼ်းယူႇတႃႇသေႇ ဢမ်ႇလူင်ဢမ်ႇလိုမ်းပိူၼ်ႈၼႆတႄႉ ပေႃးႁဝ်းလွတ်ႈၵၢင်ၶမ်ႈၵၢင်ၼႂ် ၵၢင်ၶမ်ႈၵၢင်ၼႂ်ၼႆႉ ႁၼ်ဢၵျူဝ်းမၼ်း ဢမ်ႇဝႃႈၵႃႇထႃႇမဵဝ်းလႂ်ၵေႃႈယဝ်ႉ တိုၼ်းႁၼ်ဢၵျူဝ်းၼႆဝႃႈ။ ၼႆႉမုၼ်ၸဝ်ႈၶဝ်လၢတ်ႈ မုၼ်ၸဝ်ႈလူင်ၶဝ်ပိူၼ်ႈလၢတ်ႈၸိူင်ႉၼႆ။ ပေႃးႁဝ်းလွတ်ႈၵႃႇထႃႇ ႁဝ်းလူဝ်ႇလွတ်ႈၸပ်း ပေႃးပႃးတူဝ်ပႃးၸႂ်ၼႃႇ ပႃးတူဝ်ပႃးၸႂ် ႁႂ်ႈပႃးၸႂ်ပႃးၶေႃးႁေ ၸႂ်ၸပ်းၸႂ်ပႅၼ်ႇႁေၵေႃႈလွတ်ႈ တင်ႈဢူၵ်းတင်ႈၸႂ်ႁေလွတ်ႈၼႃႇ။ လူဝ်ႇလႆႈၸႂ်ၸပ်းၸႂ်ပႅၼ်ႇႁေလွတ်ႈ လူဝ်ႇလႆႈပႃးတူဝ်ပႃးၸႂ်ႁေလွတ်ႈ။ ပေႃးႁဝ်းလွတ်ႈတိၵ်းတိၵ်းၼႆႉ လွတ်ႈၵူႈဝၼ်း ၵၢင်ၼႂ်ၵေႃႈလွတ်ႈ ၵၢင်ၶမ်ႈၵေႃႈလွတ်ႈ ပေႃးၼႆ သူၸဝ်ႈၵေႃႈလႆႈဢၵျူဝ်း။ ၵႃႇထႃႇႁူၸၢင်ႉၼႆၶႃႈ ၸိုဝ်ႈၵႃႇထႃႇႁူၸၢင်ႉ။ ၵႃႇထႃႇၼႆႉပဵၼ်ၵႃႇထႃႇလီၶႃႈဢေႃႈ ပဵၼ်ၵႃႇထႃႇလီ။ မိူဝ်ႈပူၼ်ႉမႃး 3 ပီပုၼ်ႉ လုင်းသြႃႇၵေႃႈယၢမ်ႈဢဝ်ႁေႃးလူင်းၼႂ်းၾဵတ်ႉပုၵ်ႉပွၵ်ႈၼေႃႈ မီးၵူၼ်းတူၺ်းဢၢၼ်ႇသႅၼ်ၶႃႈၼႆႉ ဢၢၼ်ႇသႅၼ်ၵေႃႉ။ ၵေႃႈၼႂ်းမိူဝ်ႈလဵဝ်ၼႆႉ ပိူၼ်ႈႁၢမ်ႈၶႂ်ႈလႆႈၶိုၼ်းၼႃႇ မီးၵူၼ်းၶႂ်ႈလႆႈႁေလႄႈ ယွၼ်းမႃး လုင်းသြႃႇၵေႃႈၶိုၼ်းမႃးဢဝ်ႁေႃးပၼ်ထႅင်ႈ။ မိူဝ်ႈၼႆႉပဵၼ်ဝၼ်းထီႉ 18 12 လိူၼ်ၼႃႇ 2022။ မိူဝ်ႈၼႆႉပဵၼ်ဝၼ်းဢႃးတိတ်ႉ။ ပေႃးႁဝ်းသွၼ်ပိင်ႇၺႃႇ ပေႃးႁဝ်းသွၼ်ၵႃႇထႃႇ သွၼ်တၢင်းႁူႉတၢင်းမေႃ ႁဝ်းသွၼ်ဝၼ်းဢႃးတိတ်ႉ သွၼ်ဝၼ်းဢင်းၵၢၼ်း သွၼ်ဝၼ်းၽတ်းၼႆႉ 3 ဝၼ်းၼႆႉ ၸဵဝ်းမေႃ။ ႁဝ်းသွၼ်ပိင်ႇၺႃႇ ၵူႈမဵဝ်းၵူႈမဵဝ်းၼႆႉ ႁဝ်းလိူမ်ႈသွၼ် ဝၼ်းဢႃးတိတ်ႉၵေႃႈၸဵဝ်းမေႃ ဝၼ်းဢင်းၵၢၼ်းၵေႃႈၸဵဝ်းမေႃ ဝၼ်းၽတ်းၵေႃႈၸဵဝ်းမေႃၶႃႈၼေႃႈ။ ပေႃးသွၼ်ၵႃႇထႃႇ တၢင်းႁူႉတၢင်းမေႃ သွၼ်ပိင်ႇၺႃႇ ၵူႈမဵဝ်းၵူႈမဵဝ်းၼႆႉ တင်ႈတႄႇႁူဝ်တီးမၼ်းၼႆႉ ႁူဝ်ႁႅၵ်ႈမၼ်းၼႆႉ လူဝ်ႇလႆႈတႄႇဝၼ်းဢႃးတိတ်ႉ ၵေႃႈၸဵဝ်းမေႃၸဵဝ်းႁူႉ ၸဵဝ်းမေႃၸဵဝ်းပဵၼ်။ ပေႃးဢမ်ႇၼၼ်ၵေႃႈ တႄႇဝၼ်းဢင်းၵၢၼ်း ၼႆႉၵေႃႈ ၸဵဝ်းႁူႉ ၸဵဝ်းမေႃ ၸဵဝ်းပဵၼ်။ ပေႃးဢမ်ႇၼၼ်ၵေႃႈ တႄႇဝၼ်းၽတ်းၼႃႇ၊ ဝၼ်းၽတ်းၵေႃႈ ၸဵဝ်းႁူႉ ၸဵဝ်းမေႃ ၸဵဝ်းပဵၼ်ၶႃႈ၊ ၸဵဝ်းမေႃၶႃႈ။ ပေႃးဝႃႈ ႁဝ်းၵျၢၵ်ႈၵႃႇထႃႇၼႆၵေႃႈ ႁဝ်းတေၸႃႉၵျၢၵ်ႈ ဝၼ်းဢႃးတိတ်ႉၼႆႉ ၸဵဝ်းတွင်းၼႃႇ၊ တွင်းတေႃႇၸူဝ်ႈသၢၵ်ႈဢႃႉ ဝၼ်းဢႃးတိတ်ႉ ဝၼ်းဢင်းၵႃႇၼႃႇ ဝၼ်းဢင်းၵႃႇ လႄႈၵေႃႈ ဝၼ်းၽတ်းၼႃႇ၊ ဝၼ်းၽတ်းၼႆႉ ပိူၼ်ႈႁွင်ႉဝၼ်းၵျႃႇသပတေးၼႃႇ၊ ဝၼ်းၵျႃႇသပတေး လႄႈၵေႃႈ ဝၼ်းဢင်းၵႃႇ ဝၼ်းတၼင်းၵၼူၺ်ၼႃႇ၊ 3 ဝၼ်းၼႆႉၼႃႇ ႁဝ်းပဵၼ်ဝၼ်းဢၼ်သွၼ်ပိင်ႇၺႃႇ သွၼ်တၢင်းႁူႉတၢင်းမေႃ သွၼ်ၵႃႇထႃႇ ၸဵဝ်းႁူႉၸဵဝ်းမေႃ ၸဵဝ်းတွင်းတႄႉတႄႉၶႃႈ။ ၼႆႉ မိူဝ်ႈၼႆႉၵေႃႈ ပဵၼ်ဝၼ်းလီၶႃႈ။ ၶႃႈၵေႃႈဢဝ်မႃးဝၼ်းဢႃးတိတ်ႉ၊ ဝၼ်းဢႃးတိတ်ႉၼႆႉ ပေႃးသူၸဝ်ႈၵျၢၵ်ႈမိူဝ်ႈၼႆႉၼႃႇ ၸဵဝ်းႁူႉၸဵဝ်းမေႃၸဵဝ်းတွင်းဢႃႉ တွင်းလႆႈ ဢူမ်သူပ်းလႆႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶွပ်ႈၸႂ်ၶႃႈ ၶွပ်ႈၸႂ်ယႂ်ႇၼမ်။ သပၢႆးလီ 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 ၵူႈၵေႃႉၵူႈၵူၼ်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်၊ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။